မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈဝၼ်းထီႉ 17 လိူၼ်ၸူႇလၢႆႇ ယၢမ်းၵၢင်ၼႂ် 9 မူင်း ယူႇတီႈၸုမ်းၶူၼ်ႉၶႂႃႉလွင်ႈတႆး Tai Study Center ဢွၼ်ႁူဝ်ၸတ်းႁဵတ်း ပၢင်ပိုတ်ႇပပ်ႉ ၵပ်းသိုပ်ႇၼႄ ပပ်ႉၶူၼ်ႉၶႂႃႉလွင်ႈတႆး ပဵၼ်ပွၵ်ႈၵမ်းႁႅၵ်ႈ တီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း မီးၽူႈၶဝ်ႈႁူမ်ႈပၼ်ႁႅင်း ၸမ်ပၢၵ်ႇ။ ၼႂ်းပၢင်ပိုတ်ႇပပ်ႉ ၵပ်းသိုပ်ႇၶူၼ်ႉၶႂႃႉလွင်ႈတႆးၼႆႉ ပပ်ႉဢၼ်မႃးပိုတ်ႇၼႄ ဢၼ်ၼိုင်ႈသမ်ႉပဵၼ် ၸိုဝ်ႈႁွင်ႉဝႃႈ The Journal of Tai Study၊ ထႅင်ႈပပ်ႉၼိုင်ႈသမ်ႉ Vessantara Jataka and Its Recital in Kengtung။ တင်းသွင်ပပ်ႉၼႆႉ တႅမ်ႈဝႆႉၽႃႇသႃႇဢင်းၵိတ်ႉ။ ပပ်ႉသွင်ပပ်ႉၼႆႉ လႆႈၸႂ်ႉၶၢဝ်းယၢမ်းၶူၼ်ႉၶႂႃႉတႅမ်ႈဢွၵ်ႇမႃး မိူၼ်ၼင်ႇ The Journal of Tai Study ၸႂ်ႉၶၢဝ်းယၢမ်း 8 လိူၼ်၊ လွင်ႈ Vessantara Jataka and Its Recital in Kengtung လႆႈၸႂ်ႉၶၢဝ်းယၢမ်းမႃးမွၵ်ႈ 3 လိူၼ်။ ယိူင်းဢၢၼ်းတႄႉ ၼင်ႇႁိုဝ် ၵူၼ်းၼွၵ်ႈမိူင်းၼႂ်းမိူင်း ပေႃးတေလႆႈႁပ်ႉႁူႉလွင်ႈတႆး ပိုၼ်းတႆးၼမ်မႃး။ ၼႂ်းဝၼ်းပၢင်ပိုတ်ႇပပ်ႉ ၵပ်းသိုပ်ႇၶူၼ်ႉၶႂႃႉလွင်ႈတႆးၼႆႉ မိူၼ်ၼင်ႇ ၸဝ်ႈတူၼ်ၶူးလူင် တွၵ်ႉတိူဝ်ႇ ၶမ်းမၢႆ ထႃႇမသႃႇမိ၊ ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈမိူင်းတႆး၊ ႁူဝ်ပဝ်ႈသၽႃးမိူင်းတႆး၊ ၸၼ်ႉၸွမ်ဝဵင်းတူၼ်ႈတီး၊ ၸုမ်းတူင်ႉၼိုင်တူင်ႇဝူင်းၵူၼ်း၊ ၸုမ်းပႃႇတီႇၵၢၼ်မိူင်း၊ ၽူႈတႅမ်ႈပိုၼ်းတႆး၊ ၽူႈသူင်လဵပ်ႈႁဵၼ်းပိုၼ်းတႆး၊ ၽူႈႁၢပ်ႇၵၢၼ်လူင်ပွင်ၸိုင်ႈ ၸဵမ်ၸိူဝ်းၼႆႉ မႃးၶဝ်ႈႁူမ်ႈတင်းၼမ်ၼႆၶႃႈဢေႃႈ။ မႂ်ႇသုင်ၶႃႈ။